ႁူင်းမေႃႁၢင်လူင်ႁဝ်းၶႃႈၼႆႉၶႃႈၼေႃႈ ဢွၼ်ၵၼ်ႁၢင်ႈႁႅၼ်းတူဝ်ဝႆႉၶႃႈၼႃႈ။ ၸုမ်းႁူင်းမေႃႁၢင်လူင်ႁဝ်းၶႃႈၼႆႉ ဢွၼ်ၵၼ်ႁၢင်ႈႁႅၼ်းတူဝ်ဝႆႉၼႆႉၶႃႈၼေႃႈ။ မီးယူႇ မႅၼ်ႈ ၸုမ်းႁူင်းမေႃႁၢင်လူင်ၼေႃႈ။ ၸုမ်းႁူင်းမေႃႁၢင်လူင်ႁဝ်း မီးယူႇတင်းလၢႆၼႆႉၵေႃႈ ႁၢင်ႈႁႅၼ်းတူဝ်ၶႃႈၼေႃႈ။ ပေႃးဝႃႈ ၸုမ်းႁူင်းမေႃႁၢင်လူင်ႁဝ်း ယင်းပႆႇၽွမ်ႉၼႆၵေႃႈ တေပဵၼ်ၸုမ်းလၢၼ်ႉၶၢႆၶူဝ်းတႆး ၸၢႆးတူတ်ႉၼႆၶႃႈၼေႃႈ ၼၢင်းၶမ်းၽွင်။ ဢၼ်ပဵၼ်ၸုမ်းႁူင်းမေႃႁၢင်လူင်ၼႆႉၵေႃႈ မိူဝ်းၶႃႈ။ ပေႃးဝႃႈ ၸုမ်းႁူင်းမေႃႁၢင်လူင် ယင်းပႆႇၽွမ်ႉၼႆၵေႃႈ တေပဵၼ်ၸုမ်းႁႅင်းၸႂ်မႂ်ႇမႄႈၸူႉၶႃႈၼေႃႈ။ ၸုမ်းႁႅင်းၸႂ်မႂ်ႇမႄႈၸူႉ မီးလႃႇမူႇ။ ပေႃးဝႃႈ ၸုမ်းႁႅင်းၸႂ်မႂ်ႇမႄႈၸူႉ ယင်းပႆႇၽွမ်ႉၵေႃႈ ၸုမ်းပီႈၼွင်ႉၸၢင်ႉယၢၼ်း ဢၼ်ၼႆႉၼေႃႈ။ ပေႃးဝႃႈ ဢၼ်ၼၼ်ႉပႆႇမႃး ဢၼ်ၼႆႉၵေႃႈၶိုၼ်ႈၶႃႈၼေႃႈ။